လွင်ႈတၢင်းလူဝ်ႇၶိုၵ်ႉၶၵ်ႉ တွၼ်ႈတႃႇၼၢင်းယိင်းလႄႈလုၵ်ႈဢွၼ်ႇ ၸိူဝ်းယူႇၼႂ်းငဝ်းလၢႆးပၢင်တိုၵ်း ပတိၶၢတ်ႈသိုၵ်းသိူဝ်။ တၢင်းလူဝ်ႇၼိုင်ႈ လွင်ႈၼမ်ႉၵိၼ် လွင်ႈမူတ်းသႂ်လႄႈ လွင်ႈမူတ်းသႂ်တႃႇပၢႆးယူႇလီ။ လွင်ႈတူၺ်းထိုင်လွင်ႈမူတ်းသႂ်ၼႆႉ လမ်ႇလွင်ႈတႃႇပၢႆးယူႇလီလႄႈ လွင်ႈယူႇသဝ်းဢၼ်လွတ်ႈၽေးတၢင်းပဵၼ် ဢၼ်သိူဝ်းသႃႇလူမ်ၸႂ်တႃႇၵူၼ်းႁဝ်းတႄႉတႄႉ။ ၵိၼ်ၼမ်ႉဢၼ်ဢမ်ႇမူတ်းသႂ် ဢၼ်ဢမ်ႇလွတ်ႈၽေးၼၼ်ႉ ၸၢင်ႈတိူဝ်ႉၶိုၵ်ႉပၢႆးယူႇလီတၢင်းပဵၼ် မိူၼ်ၼင်ႇ တွင်ႉၵႂႃႇတွင်ႉႁႄႈ။ တၢင်းလူဝ်ႇသွင် ထုင်ႁိုဝ်တိူၵ်ႈ တႃႇၵမ်ႉၸွႆႈတွၼ်ႈတႃႇၼၢင်းယိင်းလႄႈလုၵ်ႈဢွၼ်ႇ မိူဝ်ႈၶိုၵ်ႉၶၵ်ႉ။ ၼႂ်းထုင်ၼၼ်ႉ တၢင်းလူဝ်ႇၶိုၵ်ႉၶၵ်ႉၵမ်ႈၼမ် တေပဵၼ် ၽႃႈႁေႃႇလိူတ်ႈႁူဝ်လိူၼ်၊ ၶူဝ်းၼုင်ႈတၢင်းၼႂ်း မွၵ်ႈသွင်သၢမ်ၸုမ်ႇ၊ ၾႆးထၢတ်ႈ၊ ယႃႈသီၶဵဝ်ႈ၊ မႆႉသီၶဵဝ်ႈ၊ သပ်းပျႃႇဢၢပ်ႇၼမ်ႉလႄႈ သပ်းပျႃႇသၵ်ႉၶူဝ်း၊ ၸေႈၸဵတ်ႉ ထိသူႉ ၽွင်းၶဝ်ႈထၢင်၊ ဝီႁူဝ်၊ ၵွၵ်းၼမ်ႉ၊ မေႃႈဝၢၼ်ႇၵၢၼ်ၵိၼ် ၸိူဝ်းၼႆႉ။ ၶူဝ်းၶွင်ၸိူဝ်းၼႆႉၵူႈဢၼ် ပဵၼ်လွင်ႈၸွႆႈပၼ်တၢင်းလူဝ်ႇတႃႇၼၢင်းယိင်းလႄႈ ၼၢင်းယိင်းဢွၼ်ႇၶဝ်။ တၢင်းလူဝ်ႇသၢမ် ယႃႈယႃ ၸွႆႈထႅမ်ပၼ်ယႃႈယႃ ၵဵဝ်ႇလူၺ်ႈတၢင်းပဵၼ်ဢၼ်ၵႆႉပဵၼ်ၵၼ်ၼမ် မိူၼ်ၼင်ႇ ႁူဝ်ၶႆႈ၊ ၸဵပ်းၼိူဝ်ႉၸဵပ်းတူဝ်၊ မီးလူမ်းၼၢဝ်၊ ဢေႃႉႁၢၵ်ႇ၊ တွင်ႉၵႂႃႇတွင်ႉႁႄႈ၊ တၢင်းပဵၼ်ဢၼ်ဢမ်ႇမႅၼ်ႈၸွမ်းတၢင်းၵိၼ်ႁိုဝ် သႅဝ်ႇဢၢႆသေဢၼ်ဢၼ် လႄႈ ယႃႈယႃတၢင်ႇၸိူဝ်း။ တၢင်းလူဝ်ႇသီႇ ထုင်ၵမ်ႉၸွႆႈတွၼ်ႈတႃႇလုၵ်ႈဢွၼ်ႇ တိုၵ်ႉၵိူတ်ႇမႂ်ႇ၊ ၽႃႈဢွမ်ႈ၊ ၶူဝ်းၼုင်ႈတၢင်းဝႆလႄႈ ၶူဝ်းၶွင်ဢၼ်လမ်ႇလွင်ႈတွၼ်ႈတႃႇလုၵ်ႈဢွၼ်ႇ၊ ဢိၵ်ႇတင်း ၸတ်းပၼ်ဢွင်ႈတီႈယူႇသဝ်း ဢၼ်ႁူမ်ႇလူမ်ႈ တႃႇၵေႃႉပဵၼ်မႄႈ တႃႇတူၺ်းထိုင်လုမ်းလႃးလုၵ်ႈဢွၼ်ႇၵိူတ်ႇမႂ်ႇ။ တၢင်းလူဝ်ႇႁႃႈ တိူၵ်ႈၵမ်ႉၸွႆႈတႃႇႁူင်းႁဵၼ်း ႁႂ်ႈပၼ်ၶႂၢင်ႉမေႃသွၼ်ၶဝ် ႁဵတ်းႁွင်ႈႁဵၼ်းၸူဝ်ႈၶၢဝ်း ၶႂ်ႈဝႃႈသွၼ်ႁဵၼ်းလႆႈၵူႈတီႈ ၼႂ်းသုမ်ႉ ထဵင်ႁႆႈထဵင်ၼႃး ပႃႈတႂ်ႈတူၼ်ႈမႆႉၸိူဝ်းၼႆႉ။ ၼႂ်းတိူၵ်ႈၼၼ်ႉ တေပႃးဝႆႉၶိူင်ႈၸႂ်ႉၶူဝ်းတိုဝ်းဢၼ်လမ်ႇလွင်ႈ တႃႇၸႂ်ႉသွႆၼႂ်းႁူင်းႁဵၼ်းလႄႈ ၶိူင်ႈၸႂ်ႉၶူဝ်းတိုဝ်းၼႂ်းၵၢၼ်ႁဵၼ်းၵၢၼ်သွၼ် ဢၼ်တေႁဵတ်းႁႂ်ႈလုၵ်ႈဢွၼ်ႇ သိုပ်ႇႁဵၼ်းလႆႈ မိူဝ်ႈၽွင်းမီးလွင်ႈၶိုၵ်ႉၶၵ်ႉ။